မႂ်ႇသုင်ၶႃႈ တႄႉၵေႃႈ တင်းသဵင်ႈ မႃးလဵၼ်ႈၵဵမ်း မီးတႄႉ လိၵ်ႈၵၼ်တေႃႇၶႃႈ။ တၢင်းသုတ်းၶႃႈ မႃးယွၼ်းလၢတ်ႈၶႃႈ ပိၼ်ႇၸိုဝ်ႈၶျွင်ႈယူႇထုပ်ႉၶႃႈဝႃႈ သႂ်ႇၸိုဝ်ႈဝႃႈ ၸၢႆးထုင်ႉၶွင် ၼၢႆးယုၵ်ႉ ပဵၼ်ၸိုဝ်ႈၶႃႈၵမ်းလဵဝ်ဢႃႈ။ ဢၼ်တၢင်းၼႃႈၶႃႈ ၸႂ်ပဵၼ်ၼိင်းၵလဵတ်ႈယဝ်ႉ မၼ်းဢၼ်ၼၼ်ႉ မၼ်းပဵၼ် ပိူၼ်ႈႁႃတၢင်ႇ ၵူၼ်းတၢင်ႇမိူင်းၶဝ်ႁႃတူၺ်း ၶဝ်မႃးတူၺ်း တူၺ်းဢဝ် ၶဝ်ႁူႉၸၵ်းၵႂၢမ်းၶၢင်ၶဝ်ၼႃႇ။ မီးၵူၼ်းတၢင်ႇမိူင်းတူၺ်းၶႃႈ ၵေႃႈလႆႈဢီႈသင်ဢႃႈ လၢႆႈၸိုဝ်ႈဝႃႈၼႃႇ လၢႆႈၸိုဝ်ႈဝႃႈ ၸၢႆးထုင်ႉၶွင်။ လိူဝ်တၢင်းၼႆႉၶႃႈ ပႆႇလႆႈဢွၼ်လူင်းၼႆႉ ထမ်ႈၼႆႉ ၶိုၼ်ႈၵႂႃႇၼႂ်းလႆႈၼႆႉ ယၢင်ႇၼႆႉ ၶိုၼ်ႈၵႂႃႇ တူၺ်းၵွၼ်ႇ။ လႆႈလဵၼ်ႈမႃးလၢႆဝၼ်းယဝ်ႉ။ ဢဝ် ပဵၼ်ႁွင်ႉမႃးၵေႃႈ ဢမ်ႇႁၼ် ဝႅၼ်ၼႆႉ။ ယၢၵ်ႈၶိုၼ်ႈၼႃႇလူး။ မၼ်းတေမီးတၢင်း မၼ်းယင်းလူင်းဢႃႈ တႂ်ႈၼမ်ႉဢႃႈ၊ မၼ်းလူင်းဢႃႈ တႂ်ႈမိူင်းၼႃႇ၊ ၶၢမ်ႈဢႃႈ လႆႈဢွၼ်ၵၼ်။ မီးမႅင်းၵပ်းပုၼ်ႈၼႆႉဝႃႈ ၵႄႈၼႆႉ။ ဢူဝ်ႈ တဵမ်တဵမ် ႁၢႆႉ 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 ၸွင်ႇဢႃႈ ၶႂ်ႈယူႇၸမ်။ မၢၵ်ႇၶႃႈလႆႈ မၢၵ်ႇမႆႉသႃဝီႇလီႇ မၢၵ်ႇမႆႉလုၵ်ႈတႃၼႃႇ ၵေႃႈတမ်းမႃးလႆႈ ပၼ်ၼွင်ႉႁႆႈယိတ်ႉတႃႉ ၼွင်ႉႁႆႈယိတ်ႉတႃႉ ယူႇတီႈၼႆႈ ယၢမ်းလႆႈပၼ်ၵေႃႈလႄႈ ၶႃႈၵႂႃႇ ၶႃႈလုင်းဢႅတ်ႉၵၢတ်ႇမႃးၵေႃႈ လႆႈမႃး ဢႅတ်ႉၵႃႇၼေႃႈ ဢႅတ်ႉၵႃႇ ဢႅတ်ႉၵႃႇလႃႈ။ ယွၼ်းႁၢၵ်ႈၾႆးသႂ်ႇၵွၼ်ႇ။ ဢေႈ တၢႆ မႂ်း ၸူၼ်မႆႉ ပူၼ်ႉၽိတ်းပူၼ်ႉၵႃႇထႃႇ လႆႈယၢင်ႇမႃးဝႃႈ။ ဢေႃႈ လႆႈမူတ်း လႆႈမွၵ်ႇမႆႉၸိူဝ်ႉၽၼ်းယၢင်ႇမႃးလႄႈ။ မႆႉထၢတ်ႈ မႃးပွင်လႄႈ ဢႃႈ ပူၼ်ႉဢဝ်လူးၼႄႈ။ ဢူဝ်းႁူဝ်း ဢမ်ႇမီးတၢင်းၶိုၼ်ႈယွၼ်ႉၼေႃႈ။ ဢမ်ႇႁၼ်တၢင်းၶိုၼ်ႈၼႆဢိတ်းလႃႈ။ မီးတၢင်းၶိုၼ်ႈတႄႉ။ ပိဝ်ႉ ပဵၼ်လႆႈဢေႃႈ မီးၼႂ်းတၢင်းတူၼ်ႈၼႆႉ ၸမ် ယွၼ်းႁၢင်ႈၾႆးၵွၼ်ႇ။ လွႆး။ လွတ်ႇၽူတ်ႇလိူတ်ႈမၼ်းပႃး မၼ်းၶႃႈၶိုၼ်းၼႆႉ တၢႆယဝ်ႉ။ ဢၢႆႈ တၢင်းၶိုၼ်းမီးၼႆႉ မီးၽွၼ်းၼႆႉဢၼ် ၶၢမ်ႇလႆႈယႃႈမႃးပိုတ်ႇၼႆႉၼႃႇ။ ဢူဝ်ႇၶေႇ ၵေႃႈၶႂ်ႈၶိုၼ်းဝၢပ်ႇမႃးလူင်းၼႆႉၵေႃႈလႆႈ ၶႂ်ႈယွၼ်း တူၺ်းၼၼ်ႉၼႆႉၶႃႈ။ ပႆႇလႆႈမႃးယူႇထၢင်ႇၼႆႉၼႃႇ မီးယၢင်ႇလၢႆလၢႆမူႇ။ ဢူဝ်းႁူဝ်း မီးဢၼ်ပဵၼ်မိူၼ်ၸိူင်ႉဢႃႇလူး ပွႆႇၽိတ်းသႂ်ႇၼေႃႈၼႃႇ။ သႂ်ႇၶိူင်ႈလၢင်ႉယၢင်ႇဝႆႉ ယွၼ်းလၢႆးၶႃႈ။ ၸပ်းတီႈလႂ်ဝႃႈ ႁႅင်းလိူဝ်။ ဢႃႈ တေတၢႆဢဝ်မႃး။ ဢူဝ်းႁူဝ်း ဢၼ်ယႃႈၽိတ်းၵေႃႈ ၶႃႈဢမ်ႇလႆႈဢဝ်မႃး။ ဝႅတ်ႉယႃႈၽိတ်းၵေႃႈ ဢမ်ႇလႆႈဢဝ်မႃး။ ဢူဝ်ႇၶေႇ ဢူဝ်ႇၶေႇ ႁဵပ်ႇလွႆးမူတ်း။ လႆႈၸူလီ မိူၼ်ယၢင်ႇ တူဝ်ယၢင်ႇမႃးၵႆႈ မိူၼ်ယၢင်ႇလူင်းလႄႈ မီးပရယူတ်ႇ မီးႁူႉၶႃႈ မႃးယၢမ်းမၼ်းၵဵပ်းလႆႈဝႃႈၼႃႇ ဢဝ်ၵဵပ်းလႆႈပွၵ်ႈတၢင်းသုတ်းလႄႈၼႃႇ။ ယႃႈၽိတ်းၵေႃႈ လႆႈမႃး ဝဵတ်ႉႁၢပ်ႇ ဝဵတ်ႉယႃႈၽိတ်းၵေႃႈမီး ဢဝ်ၼႆႉၼႃႇၶႃႈ ႁဵတ်းလႆႈလူးၼႃႇ။ ႁဵတ်းလႆႈၵိၼ် ႁဵပ်ႇလွႆး ႁၢႆဢႃႈ။ ဢူဝ်ႇၶေႇ သုမ်ႉႁၢင်ႈဝႃႈ။ ဢၼ်ၼႆႉ ၺႃးႁၼ်မႅၼ်ႈၼႆႉ တေႁွင်ႉၽႂ်ၵေႃႈဢမ်ႇႁူႉ။ ၶေႃးတဝ်ႇ။ ၼွင်ႉႁႂ်ႈယိုတ်းတႃႉမိူင်းၼိူဝ်ၼႆႉ ၶႂ်ႈၶိုၼ်ႈဢႃႈ ပၼ်တၢင်းဢဝ် ၶိုၼ်ႈၵႂႃႇတၢင်းဢဝ်လႄႈ။ ပူ ပုင်ႈလႄႈတေႃႈ သွင်ႇႁႄႉ။ ဢဝ်မၢၵ်ႇမႆႉမႃး ၼွင်ႉယိုတ်းတႃႉၵွၼ်ႇ။ Hello? Is someone there? Would you donate any Shabriri grapes in your possession to me? I'm on a pilgrimage in search of the distant light, and when I eat one of those grapes. ဢူဝ်ႇၶေႇ ပၼ်ဢငုၼ်ႇ။ Oh, many thanks to you. Now I can feel the distant light once more. That aside, I wonder what Shabriri grapes really are. Delectably tender and sweet, yet searing. What a sight they must be to behold. ဢေႃႈ တၢင်းၼိူဝ်ၼႆႉ လၢတ်ႈဝႃႈပဵၼ်ႁူၺ်ႇတႃၵူၼ်းဝႃႈ။ ဢၼ်ၼၼ်ႉၼႃႇ လၢတ်ႈယင်း လၢတ်ႈၼႆႉ။ No. That's not possible. Not all of those people. Their own. So those noises I heard were. Sorry. I'm all right now. Don't mind me. ၶႂ်ႈႁႂ်ႈမၼ်းဢေႃႈ မၼ်းၵိၼ်လုၵ်ႈတႃၵူၼ်းၼႃႇ။ I apologize. You only did as I asked. I'll be fine. Think no more of it. လီလူပိူၼ်ႈၼႃႇ လႄႈတၢမ်မွတ်ႇၼႃႇ ၵႂႃႇၵိၼ်ၺႃးလုၵ်ႈတႃၵူၼ်း။ ၼင်ႇၼႆ ႁႃယဝ်ႉယဝ်ႉၼႆႉ ပႆႇသိုပ်ႇၶၢပ်ႈတၢင်းဢႃႈ ႁႅင်းယဝ်ႉ ပႆႇပႆ။ လတ်းတွင်းၼႂ်းတၢင်းၼၼ်ႉ တေဝႃႈႁိုဝ်။ Ah, is that you over there? I've gleaned something very important indeed, thanks to you. The reason why it was eyes I had to eat. The distant light is far and frail, so faint it can't be seen by the naked eye. But with everyone's eyes together, it appears. Finally, it all makes sense. I'm certain now. I will be a finger maiden. I've gleaned something very important indeed, I'm certain now. ဢူဝ်ႇၶေႇ ၶိုၼ်းၵႂႃႇၵႃႈတီႈၶႃႈ မႃးၼင်ႈပိုတ်ႇၽွၼ်းမိူဝ်ႈၵၼ် လူင်းထမ်ႈ ၼွင်ႉဢီႇလိၼႃႇ။ ဢူဝ်းႁူဝ်း လိူၼ်ယွတ်ႈၼၼ်ႉၼေႃႈ မူၼ်းယႂ်ႇလီၵႄႈၶွင်မႃ။ ပွႆႇၶဝ်ယူႇ ပွႆႇၶဝ်ၼၼ်ႉလႃႈ။ မၼ်းႁိုဝ်ၶႃႈလႃႇ ပီႈၼၢင်း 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 သၢဝ်လူင်ဢိူၺ်း။ ဢၼ်ၼၼ်ႉ တင်းဢႃႇ ပိုတ်ႇၽွၼ်းၼၼ်ႉၼႃႇ ၸွင်ႇၵႆမႃး။ ႁႃႇႁႃႇႁႃႇ မၼ်းလႆႈႁႅင်းႁၢႆ။ ဢၼ်ၼၼ်ႉၵေႃႈလႄႈ ၼွင်ႉၼႃႇ။ တေမီးယၵ်ႉပႂ်ႉ ၵူဝ်းလဵမ်ႈပႂ်ႉၼၼ်ႉ။ ၵူဝ်းလဵမ်ႇပႂ်ႉတူဝ် ပေႃးၶႅၼ်ႇလႆႈမႃးတူဝ်ၼၼ်ႉၵေႃႈ လူင်းၵႂႃႇတႂ်ႈမေႃႇၼမ်ႉယင်းၶႃႈ။ တႅင်းတွင်ႉဢႃႈ ပၼ်းတွင်ႉ။ ပေႃးလႆႈပၼ်းတွင်ႉ ၶဝ်လိူၵ်ႈထူၼ်ႈ ၶဝ်ပဵၼ် 5000 5000 မိူၼ် ယၢမ်းမႃးတူၺ်းၽၢႆႇၼႂ်းယိူၼ်ႉလူး မီးယၢင်ႇၶႃႈ။ ဢေႃႈ မီးမွမ်ၵဵမ်း ယၢမ်းမႃးဝႃႈၵၼ်ၼႆ။ တဵမ်ႁူဝ်ၶၢဝ်းဢႃႈ မီးမီႇ။ မီးၵတ်ႉၶႅၼ်ႇ မၼ်းတေၵတ်ႉၶႅၼ်ႇမွၵ်ႈၵႃႈႁိုဝ် မႃးၸၢမ်းလူးလူး။ တဵမ် တဵမ်လွတ်ႇ။ ဢူဝ်ႈ ၺႃးယၢင်ႇတၢႆဝႃႈ။ လႆႈလိူၼ်ၼိုင်ႈၼမ် ၼင်ႇလႆႈလိူၼ်တႅၵ်ႇႁႂ်ႈယဝ်ႉၼႃႇ။ မၼ်းၸင်ႇလိူၼ်ပဵၼ် မၼ်းပဵၼ် မီး မၼ်းၸင်ႇႁွႆႈမီးတိူဝ်ႇ ပေႃးမၼ်းတဵမ် တိတ်းတႅၵ်ႇ လိူဝ်တၢင်းတူင်ႇ တၢင်းၽၢႆႇမႂ်ႇမၼ်းၵေႃႈ မူတ်းၵၼ်။ လႆႈၽၼ်းႁူဝ်ၼႃႇ တူဝ်ၼႆႉလႆႈမႃး။ ဢိူဝ်ႈ ၼၼ်ႉၼႃႇ ၶႃႈဝႃႈလႄႈ လိူၼ်တႅၵ်ႇ။ ဢူဝ်ႇၶေႇ သုတ်းယဝ်ႉဢႃႈ မီးႁၢင်ႈဢဝ်ၼႃႇ။ မီးၶွင်ႁွႆႈတၢႆၼႃႇ လူင်းၼမ်ႉမေႃႇလႅဝ်းၼၼ်ႉလႄႈ။ ယၢမ်းၼႆႉႁၢႆႁၢႆဢႃႈ ဢဝ်ၶႃႈပၵ်းဝႆႉၼႃႇ။ လုၼ်ႈၶဝ်ၼမ်ၼႃႇဝႆႉၼၼ်ႉ လိုမ်းဢပ်ႉလုၼ်ႈဢေႃႈ လိုမ်းဢပ်ႉလႄႇဝႄႇဝႆႉဝႃႈ။ ၵႂႃႇတႄႉၼႆႉ မီးတီႈၼင်ႈယူႇ ပေႃးမီးလႄႈ ထူၼ်ႈဢဝ် ဢၼ်ၼႆႉမီးဢႃႈ။ ဢပ်ႉလႄႇဝႄႇ ဢပ်ႉလႆႈၼမ်ၸႃႉ လႄႈ ဢပ်ႉယၢင်ႇလီဝႃႈ။ ဢပ်ႉလိူတ်ႈလီၵႂႃႇ တေလႆႈတၢႆယၢပ်ႇယိုၼ်း။ ပေႃးပဵၼ်ၸိူင်ႉၼၼ် လူဝ်ႇလႆႈတၢႆ ယၢင်ႇဝႃႈ။ ဢဝ်သႂ်ႇ ယွၼ်းလၢႆႈမိတ်ႈသႂ်ႇၶွင်ဢိတ်းၼိုင်ႈ ဢဝ်ဝႆႉမၢင်မူတ်းၸိူင်ႉၼႆ။ ဢဝ်ၵႂႃႇမူတ်းမူတ်း ၶႃႈမီးၼမ်ၼႃႇၶႃႈ ပၼ်ပီႈဢၢႆႈၵေႃႉလဵဝ်ဝႆႉၼႃႇ။ ႁႃႉ ထႅင်ႈတူဝ်မူတ်းၼႃႇ။ လွၵ်ႉၵေႃႈဢမ်ႇလႆႈ ႁႂ်ႈယွင်ႈဢႃႈ။ ယွၼ်းပိုတ်ႇၾႆးဢိတ်း။ တၢင်းၼႆႉပဵၼ်တၢင်းၵႂႃႇတႄႉၼႃႇ ယွၼ်းၵႂႃႇတူၺ်းတၢင်းပုၼ်ႉၵွၼ်ႇ တေမီးယင်။ မီးတၢင်းတၼ် ဢမ်ႇလႆႈ ၶီႇမႃႉၵေႃႈဢမ်ႇလႆႈၼၼ်ႉလႄႈ။ မီးၶႆမၼ်းၽလင်းဝဵတ်ႉဝႃႈ ဢဝ်ဝႆႉႁင်းသႂ်ႇလၢပ်ႇ ႁႂ်ႈပဵၼ်လၢပ်ႇထၢတ်ႈဝဵတ်ႉဢႃႈ။ ဢဝ်ၽႃႇၶႅင်လူင်းမႃးၵေႃႈ ၵၢင်ႇယိုဝ်းဢဝ်ၼႃႇ။ ၶႃႈယိုဝ်းတူၺ်း။ ထႅင်ႈလႆႈၶွင်လီၼႆႉ။ လႆႈၶွင်ႁၼ် လႆႈၶွင်လီၶွင်လွင်ႈယင်။ ဝႆႉ ၵူၼ်းပိူၼ်ႈယၢင်ႇလႆႈဝႃႈ ၵူၼ်းဝႃႈ။ ဢိူဝ်ႈ ဢူဝ်းႁူဝ်း မူတ်းလူင် ၺႃးမူတ်းလူင်ၶႃႈတၢႆ ဢိူဝ်ႈ။ ယိုဝ်းတိၵ်းတိၵ်း ၶိုၼ်ႈၵၢင်ၶႃႈၼမ်။ ၼႃႇ တေပၼ်တေႃႇ။ ဢူဝ်းႁူဝ်း ယိုဝ်းႁူဝ် ၶႃႈ။ မၼ်းမီးလႃႈပီႈ။ ယိုဝ်းဢဝ်တိၵ်းတိၵ်းလူး။ တၢင်းၼၼ်ႉမီးႁႃမိူဝ်ႈၼေႃႈ ၶႃႈၵေႃႈၵဵပ်းမႃး တေလူင်းၵၢင်ၼႆႉဢႃႈ ဢဝ်ဝႆႉၼၼ်ႉၼႆႉ။ ႁပ်ႉၵၼ်ၼႃႇ ႁပ်ႉတႅၼ်းၵၼ်လိၵ်ႈ ႁပ်ႉၵၼ်မႃး တၢႆၸွမ်းၵၼ်ၼႆလႄႈ။ ႁၵ်ႉၵၼ်ၵေႃႈ တၢႆၸွမ်းၵၼ်သႃႇ။ ၺႃးႁၢင်ႈလူင်ဢဝ်ၼၼ်ႉလႄႈ။ ဢူဝ်ႈ ၵိၼ်ၵူၺ်းဢဝ်ဢႃႈ။ မၼ်းတေပူၼ်ႉႁႅင်းလႄႈ ပီႈ။ လေႃးၶႂ်ႈဝၼ်းၽလင်းဝဵတ်ႈမႃးႁင်းဢဝ်ယဝ်ႉ။ မၼ်းပၼ်မႃးလႃႈ မူတ်းၸုမ်းတၢင်းၽႄႉတၢင်းမူတ်း ၽႄႉတၢင်းဝဵတ်ႈလႄႈ။ ဢူဝ်း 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 ၵႂႃႇၼႆႉၼၼ်ႉ ယႂ်ႇတႄႉတႄႉၼၼ်ႉယဝ်ႉ။ ပုင်ႇ ၵႂႃႇၼႆႉၵေႃႈ မူၵ်းၶႆႇယဝ်ႉ။ လႆႈလုၼ်းမႃး လႆႈၶူင်းယၢင်ႇလုၼ်းၼႆႉ ၸႂ်ႉၶူင်းယၢင်ႇလုၼ်းၵွၼ်ႇ။ ပၢပ်ႇ လႆႈလႄႇဝႄႇၼမ်ၶိုၼ်ႈမႃးယိၼ်းမႃး။ ၵေႃႈ ၶဝ်မီးၵေႃႈ ၸႂ်ႉၶႃႈၼႆႉ။ ဢူဝ်း ဢူဝ်း မႃးၵိူတ်ႇတၢင်းလႂ်ဝႃႈ၊ မႃးၵိူတ်ႇတၢင်းလႂ် ႁူႉလႄႈဝႃႈ မီးတၢင်းၼိူဝ် မီးၶွင်။ ပၢင်လႆႈတေႃႇလႃႇၵၼ်ၼႃႇ။ မႅၼ်ႈၶၢမ်ႈၵၼ်ၼၼ်ႉ ပူၼ်ႉဢဝ်ၵၼ် ထိုင်ယဝ်ႉၶႃႈဝႃႈ ၵႆဝၼ်းၼၼ်ႉ။ ဢေႃႈ ၽိင်ႈမႃးဢေႃႈ။ ၵွၼ်ႇဢီႈသင်ဝႃႈ။ ဢူဝ်ႈ ၵွၼ်ႇၵႃႇထႃႇ။ ဝႃႈ မႃးၼႃႈမူတ်းၵိၼ်လႆႈ။ ႁႅင်းထူၼ်ႈ။ ပိူင်မႃးၼႃႈလိူဝ်။ မႃးၼႃႈမူတ်း ၸႂ်မႃးၼႃႈမူတ်း ၸိုင်လႆႈၶႃႈ သတႃႇမီးၼႃႈမူတ်း လၢတ်ႈၽိတ်းလၢတ်ႈၽူၼ် ဢဝ်မႃးၼမ်ၼမ်ၼေႃႈ။ ပဵၼ်ၵွၼ်ႈၼႆႉ ႁၢင်ႈႁူႉၼႃႇ။ ဢိူဝ်ႈ ၼၼ်ႉမီးၶွင်ဢႃႈဝႃႈ။ ဢူဝ်ႈ ၶႃႈဢမ်ႇလႆႈဝႅၼ်မႃးၼၼ်ႉ မႃးၵဵပ်းမႃးၵႂႃႇ ဢေႃႈ။ ၶိုၼ်ႈဝႃႈဢမ်ႇလႆႈလူး ၶိုၼ်ႈတၢင်းၵဝ်ႇၼႃႇ။ ၽၢင်ယၢႆႈမူတ်းဢႃႈ။ ဢူၺ်း ပိူင်လိူတ်ႈထူၼ်ႈ။ ၵဵပ်းၶွင် ၵဵပ်းႁႂ်ႈမူတ်း ဢဝ်ဝႆႉလိူဝ်ဢီႈသင်။ ၵမ်းၵႆႉၶဝ်ႈၵႂႃႇၵႃႈၼႂ်းၼၼ်ႉလႄႈ ၼႂ်း မၼ်းယင်းႁိူၼ်းၼႃႇ။ ဢဝ်မႃးတူၺ်းၼိုင်ႈၵွၼ်ႇလူး တၢင်းၵႂႃႇလႂ်ဝႃႈ။ ဢၼ်ၼႆႉပဵၼ်တၢင်းၵႂႃႇထႅင်ႈယူႇၼႆႉ ထႅင်ႈၼႆႉ။ ဢဝ်ၵႂႃႇတူၺ်းၼၼ်ႉၵွၼ်ႇ ပေႃးၼၼ်ၵေႃႈ သေဝေလႃးထူၼ်ႈ လႅၼ်ႈၵႂႃႇလႅၼ်ႈမႃး ပဵၼ်ႁၢင်ႈ တူၺ်းၶျၢၵ်ႇ ႁၢင်ႈလီ ႁၢင်ႈလီၵႂႃႇ။ ယႃႇတၢႆၼႃႇ။ ဢူဝ်ႈ ဢူဝ်ႈ တူဝ်ယၢင်ႇၼၼ်ႉမႃး သွင်ႇဢႃႈႁေႉ။ မူတ်းတၢႆတႄႉ ၸိူဝ်းၼႆႉ ၵိူတ်ႇမူတ်းယဝ်ႉၼႆႉ။ တၢင်းဢၼ်မိူဝ်ႈၵႆႈ တၢင်းၵၢတ်ႇတေႃႇ ၶႃႈလိုမ်းဢႃႈ လိုမ်းၸႂ် မၼ်းပေႃးသုတ်းလႆႈမႃးလူး ထမ်းၼႆႉ။ ၵဵမ်းၵႂၢင်ႈၼႃႇၼႃႇ ၵႂၢင်ႈလႂ်ၵေႃႈ ဢမ်ႇၶႂ်ႈထုၵ်ႇ။ ဢူၺ်း မီးၽွၼ်းၼႆဝႃႈ။ ပိုတ်ႇဝႆႉလၢႆလၢႆၵေႃႈ ယႃႇၼင်ႈ ဝႃႈၼင်ႈၶဝ် မိူဝ်ႈၵႆႈၵိူတ်ႇမူတ်းယဝ်ႉၼၼ်ႉ။ ၵႃႈၼႃႈၶႃႈမႃး ဝႃႈၶဝ်ၵိူတ်ႇလႆႈၼမ်ၶႆႇဢႃႈ။ တင်းၵၼ်လႄႈမူတ်းၼႃႇ။ မႃးတူၺ်းၵွၼ်ႇ။ ပိဝ်ႉ။ ဢူဝ်ႇၶေႇ မႃးတင်ႈမိူဝ်ႈၵႆႈ တင်ႈၶႃႈၵႂႃႇမိူဝ်ႈၵႆႈ မႅၼ်ႈဢႃႈ ၵဵပ်းဢၼ်ၶႃႈဢမ်ႇလႆႈၵဵပ်းၼႆႉ။ မီးမူတ်ႉမီးမႅင်းဢႃႈ ၸိူင်ႉၼႆၶႃႈ ၶႃႈမႃးဢဝ်တၢႆယဝ်ႉ မိူဝ်ႈၵႆႈ ၶႃႈဢမ်ႇလႆႈၼင်ႈလူၺ်ႈ ၶႃႈၼင်ႈလႆႈၶိုၼ်း ၵိူတ်ႇၶိုၼ်းမူတ်းယဝ်ႉၼၼ်ႉ။ ဝႅၼ်လူင်းဢၼ်ၼႆႉ ၵဵပ်းၶွင် ပႆဢေႃးသထရေးလီးယႃးထႅင်ႈယဝ်ႉ။ ဢမ်ႇၸႂ်ႈၵေႃႈႁႄႉ ယႃႇၼမ်ႉႁႅင်ႈလူင်းတႃႇလႃႇ ဢၼ်ၼႆႉယူႇ ဢၼ်ဢဝ်ၵႂႃႇၼၼ်ႉၼင်ႇၼႆႉ ဢၼ်ၼၼ်ႉတူၺ်းၵမ်းၼႃႇ ဢဝ်ၵႂႃႇၵႄႈၵမ်းသၢမ် ဢၼ်ႁဝ်းဢဝ် NPC တၢႆတူဝ်ၼၼ်ႉ ဢဝ်ၼၢႆးမွၼ်ႇတၢႆတူဝ် ၶႃႈဢဝ်ၼၢႆးမွၼ်ႇတၢႆတူဝ် ႁႂ်ႈတွင်း สามารถใส่บาตรได้ที่โบสถ์ตาได้ ဢဝ်ဢႃႈ ဢဝ်ၵႂႃႇၵႄႈၵမ်းသၢမ်လႆႈၶႃႈၼၼ်ႉၼႃႇ။ ၵႄႈဢဝ်ၵႂႃႇၵႃႈ ၵႄႈဢဝ်ၵႄႈတူၺ်းၵႃႈ လႆႈလႆႈလႆႈ ၶႃႈတႃမိုဝ်းပတ်ႉၼၢႆးမွၼ်ႇၵွႆၵွင်ႈ ၼႆဝႃႈၼႆ ၵွႆၼႆၵႃႈမေႃႈ။ တူဝ်ၼၼ်ႉ တေဢဝ်မႃးၶိုၼ်းတိုဝ်းႁဝ်းၼၼ်ႉ မႃးတႅပ်းဝႆႉၸွမ်းၼႆၵွၼ်ႇ။ တၢင်းၼႂ်းမီးမူတ်ႉထႅင်ႈၼမ်လိူဝ် ပိုတ်ႇၽွၼ်းဝႆႉၵွၼ်ႇ။ ၵဵပ်းမွၵ်ႇမႆႉ ၼၼ်ႉလူင်းမူတ်း မႃးၵမ်းတူဝ်လီ။ ၽိူဝ်ႇတိၵ်းတိၵ်းဢႃႈ လၢႆၽူင်းလၢႆၽၼ်းဢႃႈ။ လုပ်ႇၵူၼ်းၼႃႇ လုပ်ႇယၢင်ႇႁူဝ်တဵမ်မူတ်းယဝ်ႉၼႃႇ။ လုပ်ႇသတ်းၵေႃႈယဝ်ႉ ဢမ်ႇၸႂ်ႈလုပ်ႇၵူၼ်းယဝ်ႉ။ ငမ်းမူတ်းၵိၼ်ဢဝ်။ ယႃႇပၼ်တဵမ်ၶႃႈ ၼၼ်ႉၵေႃႈတဵမ်လႆႈတၢႆၵမ်းလဵဝ်ၼၼ်ႉ။ ပေႃးဝႃႈပွႆႇတဵမ်လႄႈ လိူတ်ႈၼမ်တၢၼ်ႇႁိုဝ် ဢဝ်ၵမ်းလဵဝ်ဝႆႉၼၼ်ႉတၢႆ။ ဢူဝ်းႁူဝ်း ၼွင်ၼမ်ႉလိူတ်ႈ တေလႆႈမႃးဢေႃႈၼႃႇ တၢင်းတႂ်ႈၼႃႇ ၵေႃႈၼႃႇ လႆႈၸႂ်ၽၵ်းၼႆႉ ၽတ်းၼႆႉၵေႃႈ မၢႆထႅင်ႈ မၢႆလႆႈမႃးထႅင်ႈၵႆဝႆႉဢေႃႈ ဢၼ်ၼႆႉ ဢွၼ်မႃးတၢင်းတႂ်ႈၼႆႉ မီးပွတ်းတူင်ႇၶႅၼ်ႇၵျၢင်ႉ ဢၼ်ၼၼ်ႉ ပႆႇယၢမ်ႈဢဝ်တၢႆပေႃး လႆႈသပ်းယႃႇမႃး ပေႃးတူဝ်ႁဝ်းၼုၵ်ႉလိူတ်ႈၼုၵ်ႉႁၢင်ႈ ဝႃႈဝႆႉလၢင်ႉႁၢႆမူတ်းၼႃႇ။ ဢူဝ်ႇၶေႇ မူတ်းယဝ်ႉၼႃႇ လိူဝ်တၢင်းၼႆႉဢႃႈ။ တၼ်းလႆႈႁႅင်းၶၢႆဢိတ်း။ ယင်းတၼ်းမီးမူတ်ႉႁူဝ် မူတ်ႉႁူၵ်းၵေႃႉယဝ်ႉၼႄႇ ဢမ်ႇပႆႇႁၼ်ၼႃႇ။ ႁူဝ်ၼႆႉ မိူၼ်ယင်းလူႉၽၼ်း ႁူဝ်ဢမ်ႇလႆႈ။ ႁဵပ်း လႆႈႁဵပ်း ႁဵပ်းယင်းဢမ်ႇႁူႉၼႃႇ။ ပဵၼ်ဢၼ်သၢင်ႈၶွင်မူတ်းမူတ်းၼႃႇ ပဵၼ်မွၵ်ႇမႆႉယဝ်ႉၼႃႇ မႃးဝႃႈ ဢပ်ႉၵဵတ်ႇလၢင်းဝိၺ်ႇၺၢၼ်ႇၼေႃႈ။ မွၵ်ႇမႆႉၶၢဝ်ၶၢဝ်ၼႃႇ။ ဢူဝ်ႇၶေႇ ပႆၵႂႃႇပႆမႃး ထိုင်ႁွင်ႈပွတ်းယဝ်ႉလႃႈ။ ဢၼ်ၼႆႉပဵၼ်ႁွင်ႈပွတ်းၶႃႈၼႆႉ။ တဵမ်တူဝ်ယိုၼ်ႈၵႂႃႇ။ ၸႂ်ယၢင်ႇလႂ်ထႅင်ႈ။ ဢူဝ်ႇၶေႇ လုၺ်း။ တၢင်းပပ်ႉတၢင်းၶႃႈလႆႈမူတ်းယဝ်ႉ လုၺ်းယဝ်ႉ။ ဢဝ်ဢၼ်တဝိၼ်းဢွၵ်ႇၶၢတ်ႇၵွၼ်ႇ။ ဢဝ်တႆးၵေႃႉမႃးလုမ်းၵွၼ်ႇ။ ၶဝ်ႈႁိုဝ်လိုၵ်ႉလႄႈ။ ၶဝ်ႈႁႅင်းလႄႈ။ ၶဝ်ႈလိုၵ်ႉလႄႈ ၶဝ်ႈႁႅင်းလႄႈ။ မိူၼ်ၵၼ်ၼႃႇၼေႃႈ။ ဢူဝ်းႁူဝ်း မီးထႃႈ ထႃႈၾႆးၾႃႉ။ ၵမ်ႈမၢင်ဢႃႇ ၸဝိၼ်းႁူဝ်ၶၢတ်ႇၶႃႈ ဝၢင်းလေႃးပီႈ ဢေႃႈ မၢင်ၶႃႈလႆႈလႄႈ ပဵၼ်ၼႃႈၾႆးသွတ်ႇ။ လႆႈယဝ်ႉ ဢူဝ်းႁူဝ်း လႆႈလူမ်းသဵင်ၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ ဢၼ်သဝိၼ်းႁူဝ်ၶၢတ်ႇ တီႈမႃးၸွႆႈလိူဝ်ၶႃႈ ၼႂ်းဝၼ်းမိူဝ်ႈၼႆႉ မၼ်းမီးပီႈဢၢႆႈႁဝ်းတႄႉ ၶၢမ်ႈပေႉၼႆၼႃႇ။ မႃးတူၺ်းၼႆႉၵွၼ်ႇ ဢဝ်တူဝ်ယႂ်ႇလူး ယၵ်ႉလႅင်ႁၢင်ႈၼမ် ၼၵ်ႉပူတ်ႇဢႃႈ။ ဢူဝ်း ဝၢဝ်း ႁၢင်ႈလီတႄႉတႄႉၼၼ်ႉယဝ်ႉ။ ပဵၼ်ၶဝ်ၸဝ်ႈၼႆႉ ၺႃးၾႆးသွတ်ႇယဝ်ႉၼႆၼႃႇ ႁၢင်ႈၼႆႉ။ ဢေႃႈ ၸဵပ်း ၸဵပ်း ၵမ်ႇပူးၶျႃးၼၼ်ႉၼႃႇ။ ယွၼ်းၵႂႃႇတူၺ်းလႄႈ ၶွပ်ႇၸႂ်ၼႆႉတႄႉ ယင်းဢမ်ႇႁၼ်မီးၶွင်။ တၢင်းၼႆႉတႄႉ ဢမ်ႇလူင်းၵႂႃႇလႆႈၼႃႇၼေႃႈ၊ ဢမ်ႇလူင်းၵႂႃႇလႆႈၼႃႇ၊ လူင်းၵႂႃႇတၢႆၼႃႇ။ မီးၶွင်ယၢင်ႈပၼ်ၵဵပ်းႁူႉဢႃႈ။ လွၵ်ႇလၵ်းၶၢင်ႈ လၢင်ႉဝိၺ်ႇၺၢၼ်ႇ လွၵ်ႇယႂ်ႇဝႃႈ။ ဢဝ်ဝႆႉဢပ်ႉၵရဵတ်ႉ တႄႉ သဝိၼ်းႁူဝ်ၶၢတ်ႇဢႃႈ။ ဢူဝ်းႁူဝ်း ၶႃႈမႃးထိုင်ပဵၼ်ၼႆလႄႈၼေႃႈ၊ ၶဝ်ႈၼႂ်းမူႇ တႂ်ႈမေႃႇၼမ်ႉ မႄႈၼမ်ႉ ဢဵၼ်ႇသဵဝ်ႇ မႃးပဵၼ်ၼႆ ထိုင်ပဵၼ်ၼႆႁေႃႈ။ ပႆမႃးၵႆလိူဝ် ဢမ်ႇလႆႈၶီႇမႃႉၵွၼ်ႇၼႆႉ။ ဢူဝ်ႇၶေႇ မီးယဝ်ႉယဝ်ႉ မီးယဝ်ႉယဝ်ႉ ၶႃႈယွၼ်းဝၢပ်ႇၵႂႃႇတီႈမိူင်း ၼိူဝ်ပွတ်း ၶႃႈလမ်းမႃးလႆႈၶႃႈလႄႈၼႆၼႃႇ။ မၼ်းပဵၼ်ပွတ်းဢၼ် မႅင်းတၢင်ႇမိူင်းတၢင်ႇလၢဝ်ဢႃႈ။ တေမီးပွၵ်ႈၵႃႉယူႇၼႂ်းၼၼ်ႉၼႆႉၼၼ်ႉၼႃႇ။ မီးပွၵ်ႈၵႆႉယူႇၼႆၼႆႉ။ လႆႈပႅၼ်ႇတိင်းမႃး။ Is someone there? A customer? Well, how long has it been? ဢေႃႈ မီးဢၼ်ၼႆႉၶၢႆ သိုဝ်ႉဝႆႉဢဝ်ၵႃႈ။ သူလႆႈမႃး ႁႂ်ႈၶၢႆၶွင်မၼ်းၶိုၼ်းၵေႃႈလႆႈၶႃႈၼၼ်ႉ။ ဢၼ်ပူတ်းဢၼ်ယူႇတၢင်းၼိူဝ်ၼႆႉၶႃႈ ဢမ်ႇႁၼ်တၢင်းၶိုၼ်ႈဢႃႇၶႃႈၼႆႉ။ ၽႅၵ်ႇၶဝ်ႈဢဝ်ဝႃႈ။ ၸပ်းပျႃးယၢင်ႇလွႆးလွႆးမႃး တေရပိူတ်ႇသႂ်ႇဢၼ်ၼၼ်ႉ ဝႃႈၽႂ်ၽႂ်တီႈလႆႈ။ တဵမ်တဵမ်တိၼ် တဵမ်တဵမ်ၼႃႈၶႃႈလႄႈ။ ဢူဝ်ႇၶေႇ ဝႃႈဢၼ်ယူႇတၢင်းၼိူဝ်မၢင်ဢႃႈ။ ၵဵပ်းဝႆႉၼႆၵွၼ်ႇ။ ပွႆႇၶႃႈႁၼ်တၢင်းၶိုၼ်ႈဝႃႈ လႆႈႁူႉၼမ်ၶႃႈ။ ၸိူဝ်းၼႆႉပဵၼ်ႁိင်ႇႁွႆႈၶႃႈၼႃႇ၊ ႁိင်ႇႁွႆႈသီငိုၼ်းဝႃႈ ဝႆႉသၢင်ႈၶွင်။ ၵဝ်လိူဝ်ယူႇ။ တိုၵ်ႉၵႅမ်လိဝ်းဢၼ်ၼၼ်ႉၼေႃႈ။ ၶဝ်လၢပ်ႇႁင်းၶွင်ဢၼ်ၼႆႉ ယဝ်ႉၸၼ်ဢၼ်ၼႆႉ။ ၵဵပ်းၶွင် ပ ပႅပ်ႉ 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 မႃးထႅင်ႈသုတ်းၼေႃႈ။ ယႃႇပေႁၢင်ႈလိၵ်ႈပီႈ လီၸင်းၼႃႇ။ တိူဝ်ႉၶႃႈပီႈ မႃးၽိုၵ်းမႃးမႂ်ႇ။ ႁိူၺ်း တိူဝ်ႉဝႆႉႁႄႉ။ ပႅပ်ႇ မႃးၵဵပ်းၶွင်။ တၢင်းၶိုၼ်ႈဢႅပ်ႇယူႇ ဝူၼ်ႉယူႇၼႃႇ။ ပႆၸၢၵ်ႈၶၢပ်ႇမႃး ဢေႃႈ မၼ်းတေႁိုဝ်ၶိုၼ်ႈၼႃႇ ၼႆလႃႇ တေႁိုဝ်ၶိုၼ်ႈၼႃႇ ၽၢႆႇပူၼ်ႉလႃႇၼႃႇ ၸိူင်ႉၼႆ။ လွၵ်ႇၵႂႃႇၽၢႆႇပုၼ်ႉဢၼ်ၼၼ်ႉ ၶႃႈဝႃႈတႄႉ မၼ်းၶႂ်ႈလႆႈမႃးတၢင်းၶိုၼ်ႈၼႃႇ ပဵၼ်ၼႆဢႃႈၼေႃႈ။ ဢူၺ်း ၵမ်းမႃးလႄႈ ႁူႉၼမ်ႁဝ်း ၶိုၼ်ႈလႆႈလူးၼႄႇ။ တိုၵ်ႉၺႃးမဵတ်ႉၼေႃႈဝႃႈ။ ဢူဝ်ႇၶေႇ မၼ်းတၢင်းၶိုၼ်ႈယဝ်ႉဝႃႈ။ 15 ဝႃႈ။ ဢူဝ်ႇၶေႇၶႃႈ ယွၼ်းတတ်းၶလိပ်ႉဝႆႉၵႃႈၼႆႉၵွၼ်ႇၼႃႈ။ ႁႂ်ႈၵႂႃႇတူၺ်းတၢင်းၶိုၼ်း ႁႂ်ႈတူၺ်းလၢႆးတၢင်းၶိုၼ်းဝႆႉ ၵႂႃႇမႃးတေႃႇၵၼ်ထႅင်ႈ မၢႆ 26 ၶႃႈ။ ဢၼ်ၼၼ်ႉပဵၼ်မၢႆ 25 ၼႃႈ။ ဢူဝ်ႇၶေႇ ပၢႆႉပၢႆး။